မႂ်ႇသုင်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 14 လိူၼ်ထူၼ်ႈ 4 ပီ 2025 ယၢမ်းၼႂ် 9 မူင်းၶႃႈၼႃႈ။ ႁူပ်ႉထူပ်းတင်းၶႃႈႁဝ်း ယူႇႁိူၼ်းဢၢၼ်ႇၶၢဝ်ႇၶႃႈၼႃႈ။ တေတႄႇမႃးလူပၼ်ၶၢဝ်ႇၶႂ်ႈတၼ်း ဢၼ်ဝၼ်းမိူဝ်ႈၼႆႉၶႃႈၼႃႈ။ မိူဝ်ႈႁူဝ်ၶမ်ႈမိူဝ်ႈဝႃးၼႆႉၶႃႈ ပဵၼ်လူင်းၶၢဝ်ႇႁူဝ်ၶမ်ႈၶႃႈၼႃႈ။ ၶႃႈပႂ်ႉတူၺ်းယူႇ ၶၢဝ်ႇဢၼ်လီသူၼ်ၸႂ်ၼႆႉၵေႃႈ သမ်ႉပေႃးမီးလႄႈ ၶႃႈၵေႃႈလႆႈလိုဝ်ႈဝႆႉၶႃႈၼႃႈ။ ပေႃးၼၼ် တွၼ်ႈတႃႇၼႂ်းၼႆႉ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၶႃႈၼေႃႈ။ တီႈတွင်ႇၶမ်း ၸႄႈဝဵင်းၼွင်ၶဵဝ်ၼႆႉၶႃႈၼႃႈ သိုၵ်း TNLA တဢၢင်းလႄႈ တပ်ႉၵွင်ႇသီႇသိုၵ်းမၢၼ်ႈ သိုပ်ႇပဵၼ်ပၢင်တိုၵ်း ႁၢဝ်ႈႁၢဝ်ႈႁႅင်းႁႅင်းၼႆႉၶႃႈၼႃႈ။ တပ်ႉသိုၵ်းၶွင်ၵွင်ႇသီႇသိုၵ်းမၢၼ်ႈၼႆႉ ၶဝ်ႈမႃးၸူးထိုင်ဝၢၼ်ႈမႄႈပုတ်ႉယွႃႇၼႆႉၶႃႈၼႃႈ။ ၽၢႆႇတႆးႁဝ်းၵေႃႈ မႄႈပုတ်ႉၼႆႉၶႃႈ တၢင်းတႆးတေႁွင်ႉဝႃႈ ၶဝ်ၵေႃႈၶႂ်ႈလႆႈၶိုၼ်း မၢင်တႄႉမၢင်ဝႃႈၶႃႈၼႃႈၼႆႉ။ သိုပ်ႇမႃးတႄႇမိူဝ်ႈလိူၼ်ထူၼ်ႈ 3 တင်းလိူၼ်ၶႃႈၼေႃႈ။ ဢဝ်မၢၵ်ႇမႃးပွႆႇသႂ်ႇ ၶိုၵ်ႉၶိုၵ်ႉယႂ်ႇယႂ်ႇႁႄ ၼိူဝ်ၼႃႈလိၼ်ၼႆႉၵေႃႈ ထူဝ်းသိုၵ်းၶဝ်ႈမႃး ၵူႈမိူဝ်ႈၵူႈဝၼ်းၼႆႉၶႃႈၼႃႈ။ မိူဝ်ႈပူၼ်ႉမႃး ဝၼ်းထီႉ 12 လိူၼ်ထူၼ်ႈ 4 ပီ 2025 ၼႆႉ တပ်ႉသိုၵ်းၵွင်ႇသီႇသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈမႃးၸူးထိုင် တေႃႇထိုင်ဝၢၼ်ႈမႄႈပုတ်ႉၼႆႉၵေႃႈ ပဵၼ်ပၢင်တိုၵ်းႁၢဝ်ႈႁၢဝ်ႈႁႅင်းႁႅင်းၼႆႉၶႃႈၼႃႈ။ တၢင်ႇတေလႆႈၶိုၼ်းၼႆႉၵေႃႈ သမ်ႉဢမ်ႇပႆႇလႆႈမိူၼ်ၶႃႈၼေႃႈ။ ၼွင်ၶဵဝ်ၼႆႉၵေႃႈ ၶႂ်ႈႁိုင်ဝႆႉမိူၼ်ၶႃႈၼႆႉ။ ၽၢႆႇၵွင်ႇသီႇသိုၵ်းမၢၼ်ႈတႄႉၵေႃႈ ဢွၵ်ႇၶၢဝ်ႇဝႃႈ ၶဝ်သိမ်းလႆႈယဝ်ႉ ဝဵင်းၼွင်ၶဵဝ် ဢၼ်ႁိမ်းဝၢၼ်ႈမႄႈပုတ်ႉၼႆႉ ဢၼ်ဝႃႈၼႆႉၶႃႈၼႃႈ။ ၵူၺ်းၵႃႈဝႃႈ ၽၢႆႇ TNLA သမ်ႉဢွၵ်ႇမႃးလၢတ်ႈဝႃႈ ပႆႇသိမ်းလႆႈ တိုၵ်ႉမၢင်ႇၵၼ်ယူႇ ႁၢဝ်ႈႁၢဝ်ႈႁႅင်းႁႅင်းၼႆႉၶႃႈၼႃႈ။ ၼႆႉၵေႃႈ ႁူဝ်ၼိုင်ႈၶႃႈၼေႃႈ။ ၽၢႆႇ TNLA ၶဝ်လႄႈတင်း ၵူႈပီႈၸုမ်းၼွင်ႉၶဝ် ဢၼ်ပဵၼ်တပ်ႉမႁႃႇဢူၺ်းၵေႃႉလီ သၢမ်ၸုမ်းၶဝ်ၼႆႉ ၶဝ်ႁူမ်ႈၵၼ်ႁေၵေႃႈ ပိုၼ်ၽၢဝ်ႇဢွၵ်ႇဝႆႉယဝ်ႉၶႃႈၼႃႈ ဝႃႈၶဝ်တေလိုဝ်ႈပၢင်တိုၵ်း ၼႂ်းဝူင်ႈ ၸူဝ်ႈပီႈၼွင်ႉၵူၼ်းမိူင်း လႆႈထူပ်းၽေးဢိင်သၼ်ႇၼႆႉ ၼၼ်ႉၶႃႈၼႃႈ။ ၶဝ်တေလိုဝ်ႈဝႆႉတႃႇ 1 လိူၼ်ၼႆႁေ တႃႉၵေႃႈ ၽၢႆႇၵွင်ႇသီႇသိုၵ်းမၢၼ်ႈသမ်ႉ ဢမ်ႇယွမ်းလိုဝ်ႈ ဢမ်ႇယွမ်းၵိုတ်းႁေၵေႃႈ ထူဝ်းသိုၵ်းၶဝ်ႈမႃးတိၵ်းတိၵ်းလႄႈ ၶဝ်ၵေႃႈဝႃႈလႆႈႁၢင်ႈသိုၵ်းတေႃႇၶိုၼ်းၼႆၶႃႈၼႃႈ။ ၼႆႉၵေႃႈ ႁူဝ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈ ၵႂႃႇထွမ်ႇၸွမ်းၵၼ်ထႅင်ႈႁူဝ်ၼိုင်ႈၶႃႈ။ ၼႂ်းမိူင်းတႆးပွတ်းၸၢၼ်းၼႆႉၶႃႈၼႃႈ ၸႄႈဝဵင်းၽၢႆၶုၼ် လႄႈ မိူင်းယၢင်းလႅင်ၼႆႉၶႃႈ ၼႂ်းလိူၼ်ပူၼ်ႉၵႂႃႇ လိူၼ်မၢတ်ႉၶျ် လိူၼ်ထူၼ်ႈ 3 ၼႆႉ တင်းလိူၼ် ထုၵ်ႇၵွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်မႃးပွႆႇမၢၵ်ႇသႂ်ႇ ဢဝ်မၢၵ်ႇမေႃႇထႃႇယိုဝ်းသႂ်ႇႁေ ၵူၼ်းမိူင်းလႆႈတၢႆၵႂႃႇသၢမ်ၵေႃႉ မၢတ်ႇၸဵပ်းၵႂႃႇ 30 ၵေႃႉၼႆၶႃႈၼႃႈ။ ၼႂ်းၵႃႈၵူၼ်းမၢတ်ႇၸဵပ်း 25 ၵေႃႉၼႆႉ ယွၼ်ႉပိူဝ်ႈၽေး ဢၼ်ဢဝ်မၢၵ်ႇမႃးပွႆႇသႂ်ႇလႄႈသင် လၢၵ်ႈၼၢၵ်ႈလူင် ဢၼ်ပဵၼ်ၶိူင်ႈမေႃႇထႃႇမႃးယိုဝ်းသႂ်ႇလႄႈသင် ယဝ်ႉၵေႃႈ ၺႃးယဵပ်ႇၺႃးမၢၵ်ႇ ဢၼ်ၽင်လိၼ်ဝႆႉၸိူဝ်းၼႆႉလႄႈသင်ၼႆ ၺႃးၵႂႃႇတႃႇ 12 ၵေႃႉ 25 ၵေႃႉၼႆၶႃႈၼႃႈ။ ယွၼ်ႉပိူဝ်ႈၽေး မၼ်းပဵၼ်ၽၢႆႇမၢၼ်ႈဝႆႉၶႃႈၼႃႈ။ ယွၼ်ႉပိူဝ်ႈၽေး တၢင်းၶိူင်ႈမိၼ်ႁေၵေႃႈ တီႈၼႂ်းမိူင်းလွႆၵေႃႇၶႃႈၼႃႈ လင်ႁိူၼ်းႁႃႈႁိူၼ်း တီႈတီႇမေႃႇသူဝ်ႇသမ်ႉ 10 ႁိူၼ်း တီႈၽၢႆၶုၼ်သမ်ႉ 30 တီႈၽူႇသူဝ်ႇသမ်ႉ သၢမ်ႁိူၼ်း တင်းမူတ်းမူတ်း လႆႈလူႉသုမ်းၵႂႃႇ 48 လင်ၼႆၶႃႈၼႃႈ။ ၼႆႉၵေႃႈ ႁူဝ်ၼိုင်ႈၶႃႈ။ တေႃႇထိုင်လိူၼ်မၢတ်ႉၶျ် 31 ဝၼ်း ပီ 2025 ၼႆႉ ၽူႈပၢႆႈၽေး ဢၼ်လုၵ်ႉတီႈမိူင်းယၢင်းလႅင် လွႆၵေႃႇ တီႇမေႃႇသူဝ်ႇ ၽူႇသူဝ်ႇ ၽႃး သွင်ႇသျႃး တေႃးမႄႈၸႄႉ ပေႃႇလွၵ်ႇၶႄး ၽၢႆၶုၼ် လုၵ်ႉတီႈၸႄႈဝဵင်းၸိူဝ်းၼႆႉႁေၵေႃႈ ၵူၼ်းပၢႆႈၽေးမီးၵႂႃႇ 282,615 ၵေႃႉၼႆၶႃႈၼႃႈ။ ဢၼ်ၼႆႉ ၶၢဝ်ႇလုၵ်ႉတီႈ ရွှေဖျင်ယေ News Agency ႁေၵေႃႈ တၢင်ႇဝႆႉၶႃႈ ဝႃႈၼင်ႇၼႆ။ ယဝ်ႉၵေႃႈ မီးၶၢဝ်ႇထႅင်ႈႁူဝ်ၼိုင်ႈ ဢၼ်ၶႂ်ႈယွၼ်းၾၢင်ႉပၼ်ထိုင်ပီႈၼွင်ႉ ၼႂ်းပိုၼ်ႉတီႈ ဢၼ်ယူႇၼႂ်းဝဵင်းလႃႈသဵဝ်ႈ သီႇပေႃႉ ၵျွၵ်ႉမႄးၶႃႈၼႃႈ။ မိူဝ်ႈလဵဝ် ၶၢဝ်ႇၼႆႉဢွၵ်ႇမႃးဝႃႈ မီးၵူၼ်းလၵ်ႉၶၢႆၵိၼ်ႁိူၼ်းပိူၼ်ႈၼႆၶႃႈၼႃႈ။ ၸႃႉၸိူဝ်းဢၼ်ပၢႆႈၽေးယူႇ ဢမ်ႇပွၵ်ႈမိူဝ်းယူႇႁိူၼ်းလႆႈၸိူဝ်းၼၼ်ႉ ၵူၼ်းဢၼ်ၵိုတ်းဝႆႉတၢင်းလင်ၼၼ်ႉၶႃႈလႃႈၼေႃႈ ႁဵတ်းၵယၢၼ်ႇႁိူၼ်း ဢၼ်ပွမ်ႁေၵေႃႈ လႄႇႁႃၶၢႆၵိၼ်ၼႆၶႃႈၼႃႈ။ ဢၼ်ၼႆႉၵေႃႈ မီးမႃးၽေးထႅင်ႈဢၼ်ၼိုင်ႈၼေႃႈ။ ပၢႆလိူဝ်လႆႈပၢႆႈၽေးယူႇ ဢဝ်ၵေႃႈ သမ်ႉမႃးၺႃးထႅင်ႈၸိူင်ႉၼႆၶႃႈၼႃႈ။ တီႈဝဵင်းလႃႈသဵဝ်ႈၼႆႉ တၢင်ႇမႃးမိူဝ်ႈဝႃးၼႆႉၶႃႈၼႃႈ။ ၼႂ်းဝဵင်းလႃႈသဵဝ်ႈ ယူႇၼႂ်းသဵၼ်ႈတၢင်းပႃႇရမီႇ သွႆး 7 ၼႆႉၶႃႈၼႃႈ ပဵၼ်ႁိူၼ်းသွင်ၸၼ်ႉ ပိုၼ်ၽၢဝ်ႇၶၢႆဝႃႈ တေၶၢႆတင်းသႅၼ်မၼ်း 7,000 ၼႆၶႃႈဝႃႈၼႃႈ။ ၼႆႉသမ်ႉၸႂ်ႈတူဝ်ၸဝ်ႈႁိူၼ်းၵေႃႉၶၢႆၶႃႈၼႃႈ ပဵၼ်ၵူၼ်းတၢင်ႇၵေႃႉၵေႃႈ ပိုၼ်ၽၢဝ်ႇၶၢႆၼႆၶႃႈ။ မၢင်ၵေႃႉၵေႃႈ ပၢႆႈၽေးၼႆႉ ဢမ်ႇတၼ်းလႆႈဢဝ်မူတ်းၵၼ်ၼၼ်ႉၶႃႈၼႃႈၼေႃႈ။ မိူၼ်ၼင်ႇဝႃႈ လိၵ်ႈႁူမ်ႈမၢႆ လိၵ်ႈၼႂ်းလုမ်းၼႂ်းၸၢႆး ၸိူဝ်းၼၼ်ႉ ၵိုတ်းဝႆႉတီႈႁိူၼ်း ယွၼ်ႉၼၼ်လႄႈ ထုၵ်ႇပိူၼ်ႈလၵ်ႉႁေ ဢဝ်ၵႂႃႇၶၢႆတေႃႇ ၸိူဝ်းၼႆႉၵေႃႈမီး။ မၢင်ၵေႃႉသမ်ႉ ထုၵ်ႇလိၵ်ႈႁူမ်ႈမၢႆ လိၵ်ႈၸၢၵ်ႈၶျုၵ်ႈၸိူဝ်းၼႆႉ ပိူၼ်ႈဢဝ်ၵႂႃႇပွမ်ပႅင်းႁေ ႁဵတ်းဢၼ်ပွမ်မၼ်းႁေ ဢဝ်ၵႂႃႇၶၢႆၼႆၵေႃႈမီးၼႆၶႃႈၼႃႈ။ ၼႆႉၼႆႉၵေႃႈ ႁူဝ်ၼိုင်ႈၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ်ၾၢင်ႉ ပၢႆႈၽေးၵႂႃႇယူႇၵႃႈလႂ်ၼႆၵေႃႈ ယႃႇပေယူႇမဝ်ၵိၼ်မၢင်ၶႃႈၼႃႈ။ ႁႂ်ႈပီႈႁႂ်ႈၼွင်ႉ ၸွႆႈမိူဝ်းတူၺ်း ၸွႆႈမိူဝ်းၸႂ်းပၼ်တီႈႁိူၼ်းၼႆၵေႃႈ တေလီၶႃႈၼႃႈ။ လိုမ်းၸႂ်ဢမ်ႇလႆႈၼေႃႈ ၵႃႈဝၢၼ်ႈပၢၼ်မိူင်းလုမ်ႈၵေႃႈ တီႈဝဵင်းၵျွၵ်ႉမႄးၼႆႉၵေႃႈမီးၶႃႈၼႃႈ ဢၼ်လွင်ႈၸိူင်ႉၼႆၼႆႉ။ ယွၼ်ႉၼၼ်လႄႈ ပီႈၼွင်ႉၶဝ် သင်ၸိူဝ်ႉဝႃႈ တေသိုဝ်ႉႁိူၼ်းသိုဝ်ႉယေး ၼႂ်းဝူင်ႈဝၢင်းၼႆႉ ၶႅၼ်းတေႃႈ ၸႅတ်ႈတူၺ်းလီလီၶႃႈၼႃႈ ထၢမ်တူၺ်းလီလီၵွၼ်ႇ ဝႃႈၸွင်ႇမၼ်းၸႂ်ႈလွင်ႈတႄႉ ၵမ်းၵူဝ်သိုဝ်ႉၺႃး ဢၼ်ပွမ် ဢၼ်ပိူၼ်ႈႁဵတ်းၵိၼ်ၸိူင်ႉၼႆၶႃႈၼေႃႈ။ ၼႆႉၵေႃႈထႅင်ႈႁူဝ်ၼိုင်ႈ။ ၶၼ်ၶမ်းၼႆႉၵေႃႈ တိုၵ်ႉမီးယူႇတီႈ 1 ၵျၢပ်ႈ 72 သႅၼ်ၶႃႈၼႃႈ ပီႈၼွင်ႉၼႃႈ။ ၶၼ်ငိုၼ်းတႄႉၵေႃႈ လႆႈဝႃႈမၼ်းယေးငိုၼ်းဢိုတ်းဝႆႉလႄႈ မၼ်းၶိုၼ်ႈလူင်းၶႃႈၼႃႈ မိူၼ်ၵဝ်ႇၵူၺ်း။ ငိုၼ်းထႆး 1 ဝၢတ်ႇၼႆႉ လႆႈယူႇ 125 ပျႃး၊ ဢမေႇရိၵၢၼ်ႇ 1 တေႃႇလႃႇ လႆႈယူႇ 4400၊ ငိုၼ်းၶႄႇ 1 ယွၼ်ႇ လႆႈယူႇ 509 ၶၼ်ၶႃႈၼႃႈ။ ပေႃးၸိူင်ႉၼၼ်ၵေႃႈ ဝၼ်းတွၼ်ႈတႃႇၼႂ်ၼႆႉ ၶၢဝ်ႇၶိုတ်းတၼ်းႁဝ်းၶႃႈ မီးမွၵ်ႈၼႆႉၵူၺ်းၶႃႈၼႃႈ။ ၸင်ႇၵွႆႈႁူပ်ႉထူပ်းၵၼ်ထႅင်ႈၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉ တီႈတိတ်းတၢမ်းၶဝ်ႈမႃးၶႃႈၼႃႈ။ ၼႂ်းတိၵ်ႉတွၵ်ႉၵေႃႈလီ ၼႂ်းၾဵတ်ႉသ်ပုၵ်ႉၵေႃႈလီ ၼႂ်းယူႇတုပ်ႉၵေႃႈလီ ၶႅၼ်းတေႃႈၸွမ်းမႃးသေၵမ်းၶႃႈၼႃႈ။ ၾဵတ်ႉသ်ပုၵ်ႉၶႃႈၼႆႉ ၸိုဝ်ႈႁွင်ႉဝႃႈ ႁႆးတႆးၼႆၶႃႈၼႃႈ။ ယဝ်ႉၵေႃႈ ၶၢဝ်ႇၼႂ်းတႆး တီႈဢွၼ်ႇလၢႆးၵေႃႈ ၶႃႈသျႄးဝႆႉၶႃႈ။ ၶဝ်ႈမိူဝ်းတူၺ်း ပၼ်ႁႅင်း ၵူတ်းလၢႆႉ ၵူတ်းသျႄး ဢိတ်းၼိုင်ႈၶႃႈၼႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။